သိုဝ်ႈသေ ၼင်ႇႁိုဝ်တတ်းလႆႈယွင်ႈယေႃး မႃးၸႃႉၸွႆႈထႅမ်ၶႃႈပေႃႈ တင်းမူတ်းဢၼ်ပဵၼ်ၼႆႉၵေႃႈ ဢုပ်ႇပိူင်ႇမူတ်းၵဵင်ႇ ၸဝ်ႈယေႇသု ၸဝ်ႈႁဝ်းၶႃႈ ဢၼ်ႁႄႉဢၼ်ၶႅၼ်းလူင်းမႃး ယႃႇႁႂ်ႈလူင်းမႃး ၶႅၼ်းတေႃႈဢိတ်းလူၵေႇၶျွတ်ႈ ၼႂ်းမိူဝ်ႈရၼ်းသူးႁႂ်ႈလွတ်ႈ ႁဝ်းၶႃႈဢိင်ပိုင်ႈ သမ်ႉၸွတ်ႇႁပ်ႉတူၺ်းၵမ်ၶဝ် လုၵ်ႈၵႃႇပၢၼ်ၸဝ်ႈလူင်းမႃး တၢင်းသိုဝ်ႈတေႃႇပႃႇၸႃႇၼႃႇ ထွမ်ႇဢဝ်သေၵဝ်ႇ ပုၼ်ႈၸဝ်ႈၵႃႇမိၵႃႇပႃႇ ႁႂ်ႈလႆႈၶၢမ်ႇဢၵျူဝ်းတြႃး သွၼ်လေႃးတၢင်းလီၼၼ်ႉၼႃႇ လူင်းမႃးယူႇသႃႇ။ မႂ်ႇသုင်ၶႃႈ။ ႁဝ်းၶႃႈၸိူဝ်းပဵၼ်ၵူၼ်း ႁဝ်းၶႃႈလူဝ်ႇၽြႃးတႄႉတႄႉၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈဝႃႈ မၢင်ၽဝ်ႇမၢင်ပွၵ်ႈ မၢင်ၸိူဝ်ႉမၢင်မဵဝ်း ႁဝ်းၶႃႈလႆႈတုၵ်ႉၶ ယၢပ်ႇၸႂ်ၶၼ်ၸႂ် လႆႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ လႆႈၵူဝ်လႆႈႁႄ လႆႈႁႆႈလႆႈႁွင်ႉ လႆႈပွင်ႉလႆႈၶၢင်း။ ႁဝ်းၶႃႈလူဝ်ႇၵေႃႉဢၼ်တေၸွႆႈတေထႅမ်ႁဝ်းၶႃႈ။ ႁဝ်းၶႃႈလူဝ်ႇၽြႃးတႄႉတႄႉၶႃႈ။ မၢင်ၸိူဝ်ႉမၢင်မဵဝ်းၶႃႈၼေႃႈ မၢင်ၽဝ်ႇမၢင်ပွၵ်ႈ ၵူၼ်းၵေႃႉလႂ်ၵေႃႈ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈပၼ် ဢမ်ႇၸၢင်ႈၸွႆႈၸၢင်ႈထႅမ် ဢမ်ႇပဵၼ်လႆႈယဝ်ႉ ၼႆၵေႃႈမီးလႄႈ။ ပေႃးဢမ်ႇၸႂ်ႈၽြႃး ဢမ်ႇတၼ်းၼိုင်လႆႈယဝ်ႉ။ မီးၽြႃးၵူၺ်းယဝ်ႉ ဢၼ်တေၸွႆႈလႆႈထႅမ်လႆႈ။ ဢၼ်ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်းဝႃႈၼႆလႄႈ ႁဝ်းၶႃႈၸင်ႇလႆႈႁႃၽြႃး ၸင်ႇလႆႈတိူင်ႇၵၢဝ်ႇသူးတွင်း လဝ်ႈယွၼ်းၵႃႈတီႈမၼ်းၸဝ်ႈယူႇၶႃႈယဝ်ႉ။ ဢမ်ႇၸႂ်ႈၶႃႈႁိုဝ်။ ဢေႃႈ ပဵၼ်ဢၼ်ၸႂ်ႈတႄႉၶႃႈ၊ ပဵၼ်ဢၼ်လီတႄႉၶႃႈ။ ႁဝ်းၶႃႈႁူႉ တူဝ်ၵူၼ်းၸႂ်ၵူၼ်း ၵူၼ်းဢမ်ႇပိူင်ႈ။ ပိၵ်ႉသမ်ႉဝႃႈ တူဝ်ၶႃႈၸႂ်ၶႃႈသေတႃႉၵေႃႈ ၶႃႈဢမ်ႇပိူင်ႈ။ ၸႂ်ႈဢမ်ႇၸႂ်ႈၶႃႈၼႄႇ ပီႈၼွင်ႉၶဝ်၊ ၶႂ်ႈၸႂ်ဝူၼ်ႉၸႂ်တူၺ်းလီလီၶႃႈလူး။ ၸွင်ႇႁဝ်းၶႃႈပိူင်ႈတူဝ်ပိူင်ႈၸႂ်ႁဝ်းၶႃႈယူႇၶႃႈႁိုဝ်။ ၸွင်ႇႁဝ်းၶႃႈဝႃႈလႆႈ တူဝ်ၼႆႉ ယႃႇပေယႂ်ႇမႃး၊ ယႃႇပေထဝ်ႈသေပွၵ်ႈ၊ ယႃႇပေပဵၼ်၊ ယႃႇပေၸဵပ်းပေသႅပ်ႇ၊ ယႃႇပေတၢႆသေပွၵ်ႈ ဝႃႈၼႆ ၸွင်ႇႁဝ်းၶႃႈဝႃႈလႆႈၶႃႈႁိုဝ်။ ဢမ်ႇဝႃႈလႆႈ။ ၸႂ်ႁဝ်းၶႃႈၵေႃႈ ႁဝ်းၶႃႈဢမ်ႇပိူင်ႈ ႁဝ်းၶႃႈဢမ်ႇဝႃႈလႆႈ၊ ယႃႇပေဢွၵ်ႇၵႂႃႇသေပွၵ်ႈ၊ မီးၼႂ်းတူဝ်ၼႆႉတႃႇသေႇ ႁဝ်းၶႃႈဢမ်ႇလၢတ်ႈလႆႈ။ ၵွပ်ႈပိူဝ်ႈၼႆ တူဝ်ၸႂ်ဢသၢၵ်ႈဢၼ်ဝႃႈၼၼ်ႉ ဢမ်ႇမီးၵႃႈၼႂ်းမိုဝ်းႁဝ်း ဝႃႈၼႆ ႁဝ်းၶႃႈထွမ်ႇပွင်ႇလႅင်းတႄႉၶႃႈယဝ်ႉ။ ဢမ်ႇၸႂ်ႈၶႃႈႁိုဝ်။ ၵူၼ်းဢၼ်ဝႃႈၼၼ်ႉ ဢမ်ႇတႄႇဢမ်ႇမၼ်ႈ ၶၢႆႉပုတ်းသုတ်းယွမ်းသေလႄႈ မေႃထဝ်ႈ မေႃပဵၼ် မေႃတၢႆယူႇၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢမ်ႇၸႂ်ႈၵူၼ်း၊ မၼ်းၸဝ်ႈ ဢမ်ႇမီးတၢင်းဢၼ်ၶၢႆႉ ဢၼ်ပုတ်း ဢၼ်သုတ်း ဢၼ်ယွမ်း၊ ဢမ်ႇမီးတၢင်းထဝ်ႈ တၢင်းပဵၼ် တၢင်းတၢႆသေပွၵ်ႈ။ မၼ်းၸဝ်ႈပဵၼ်ၽြႃး ဢၼ်တႄႇယူႇၼိၵ်ႉၸ ထႃႇဝရႃႉၶႃႈဢေႃႈ။ မီးဝႆႉယူႇ တေႃႇမိူဝ်ႈလဵဝ် မီးမႃးယူႇ ၸႃႉၸဵမ်မိူဝ်ႈၵမ်ႇၽႃႇလေႃးၵ ပႆႇတႄႇပႆႇမီးပႆႇပဵၼ်ၼၼ်ႉ ဝႃႈၼႆ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈယဝ်ႉ။ ပေႃးႁဝ်းၶႃႈၽတ်းတူၺ်း ၵျၢမ်းဢၼႃႇၵတ်ႉတိ မႃႇလၶိ မၢႆ 3 ၶေႃႈ 6 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၵဝ်ၼႆႉ ပဵၼ်ထႃႇဝရႃႉၽြႃးလႄႈ ဢမ်ႇမီးတၢင်းဢၼ်ၶၢႆႉဢၼ်ပုတ်း ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈထႃႇဝရႃႉၽြႃးဝႃႈ မၼ်းၸဝ်ႈပဵၼ်ၽြႃး၊ မၼ်းၸဝ်ႈဢမ်ႇမီးတၢင်းဢၼ်ၶၢႆႉဢၼ်ပုတ်း၊ ဢမ်ႇလႅၵ်ႈလၢႆႈသေပွၵ်ႈၶႃႈ၊ ဢမ်ႇသုတ်းဢမ်ႇယွမ်းသေပွၵ်ႈၶႃႈ၊ ဢမ်ႇထဝ်ႈဢမ်ႇပဵၼ်ဢမ်ႇတၢႆသေပွၵ်ႈၶႃႈ၊ မီးဝႆႉတႃႇသေႇ ၼိၵ်ႉၸထႃႇဝရႃႉယူႇၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈ သမ်ႉတေထၢမ်ဝႃႈ ႁဵတ်းသင်ႁဝ်းၶႃႈ သမ်ႉငိၼ်းဝႃႈ ၽြႃးပဵၼ်ၸဝ်ႈ ဢဝ်တူဝ်ၵူၼ်း ၸႃႇတိၵူၼ်း ၸွမ်းမႃးမိူင်းၵူၼ်း၊ ၽြႃးၸဝ်ႈယေႇသု မၼ်းၸဝ်ႈပဵၼ်ၽြႃး၊ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ဝႃႈၼႆ။ ႁဵတ်းသင်ၽြႃးၸဝ်ႈယေႇသု သမ်ႉတၢႆၼႃႇ တေထၢမ်ၸိူင်ႉၼႆၶႃႈ။ ဢေႃႈ ၸႂ်ႈယူႇၶႃႈ။ ႁဝ်းၶႃႈတေလႆႈႁၼ် ၽြႃးၸဝ်ႈယေႇသု မၼ်းၸဝ်ႈၸွမ်းမႃးမိူင်းၵူၼ်း၊ မၼ်းၸဝ်ႈဢဝ်တူဝ်ၵူၼ်း မိူၼ်ၸိူင်ႉၼင်ႇတူဝ်သူၸဝ်ႈႁဝ်းၶႃႈလႄႈ ပဵၼ်ၵူၼ်းမႃး၊ မၼ်းၸဝ်ႈၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈသူၸဝ်ႈႁဝ်းၶႃႈၼၼ်ႉ ႁဝ်းၶႃႈၸိူဝ်းၼႆႉ တေလႆႈတူၵ်းမိူင်းငရၢႆးၵူႈၵေႃႉ။ ၵူၺ်းၵႃႈ ၼင်ႇႁိုဝ်သူၸဝ်ႈႁဝ်းၶႃႈ ပေႃးတေဢမ်ႇတူၵ်းမိူင်းငရၢႆးၼၼ်ႉ ၸဝ်ႈယေႇသု မၼ်းၸဝ်ႈၸင်ႇလႆႈၶၢမ်ႇပုၼ်ႈႁဝ်း၊ ၶၢမ်ႇၸဵပ်းၶၢမ်ႇသႅပ်ႇပုၼ်ႈႁဝ်း၊ ၶၢမ်ႇတုၵ်ႉၶသၢင်းလႄးပုၼ်ႈႁဝ်း၊ ၶၢမ်ႇၸုၼ်ႉဢသၢၵ်ႈမၼ်းၸဝ်ႈ ၼိူဝ်သဝ်လၵ်းဝႃးမိုဝ်း၊ ၶၢမ်ႇတၢႆပုၼ်ႈ ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်မီးဢပျတ်ႈ တင်းသဵင်ႈတင်းမူတ်းလႄႈ ႁႂ်ႈၵူၼ်းဢၼ်မီးဢပျတ်ႈၸိူဝ်းၼၼ်ႉ လွတ်ႈ တၢမ်ႇမိူင်းငရၢႆးယူႇၶႃႈယဝ်ႉဢေႃႈ။ ၸဝ်ႈယေႇသု ပဵၼ်ၸဝ်ႈဢၼ်ႁၢမ်တၢင်တူဝ်သူၸဝ်ႈႁဝ်းၶႃႈ ဢၼ်ပဵၼ်ၵူၼ်းဢၼ်မီးဝူတ်ႉ ယူႇပႃႇရပႅတ်ႈၼႆႉယူႇၶႃႈ။ ၵူၺ်းၵႃႈ ၸဝ်ႈယေႇသု ၶၢမ်ႇတၢႆယဝ်ႉၵႂႃႇ တူႇၼဝ်ႈၵႂႃႇ လူႉလႅဝ်ၵႂႃႇ ၸိူဝ်းၼႆႉ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၸဝ်ႈယေႇသု ဝၢႆးသေမၼ်းၸဝ်ႈ ၶၢမ်ႇတၢႆပူၼ်ႉၵူၼ်းတင်းသဵင်ႈတင်းမူတ်း ၵူၼ်းဢၼ်မီးဝူတ်ႉ ယူႇပႃႇရပႅတ်ႈ ၼိူဝ်သဝ်လၵ်းဝႃးမိုဝ်းယဝ်ႉ ထူၼ်ႈထိုင် 3 ဝၼ်း။ ဝၢႆးသေမၼ်းၸဝ်ႈ ၶၢမ်ႇတၢႆယဝ်ႉ 3 ဝၼ်းၶႃႈၼေႃႈ။ ၸဝ်ႈယေႇသု သမ်ႉၶိုၼ်းလုၵ်ႉၵႃႈတၢင်းတၢႆ ၶိုၼ်းဢိတ်းမႃး။ မၼ်းၸဝ်ႈ ၶိုၼ်းလႆႈဢသၢၵ်ႈ ၶိုၼ်းမီးဢသၢၵ်ႈလႄႈ ၶိုၼ်းလုၵ်ႉၶိုၼ်းမႃး ပဵၼ်ၸဝ်ႈပဵၼ်ၽြႃး ဢၼ်ဢသၢၵ်ႈလိပ်းယူႇၶႃႈဢေႃႈ။ လွင်ႈတၢင်းဢၼ်ၸဝ်ႈယေႇသု ၶၢမ်ႇတၢင်းတၢႆၼႆႉၵေႃႈ ၵူၼ်းၼမ်ၼႃ လႆႈတူၺ်းလႆႈႁၼ် သိုဝ်ႈၼႃႈတႂ်ႈတႃၶဝ်ယူႇၶႃႈ။ ၸဝ်ႈယေႇသု ဝၢႆးသေၶၢမ်ႇတၢႆယဝ်ႉ ၶဝ်ၸိူဝ်းၼၼ်ႉ ဢဝ်တူဝ်တၢႆမၼ်းၸဝ်ႈ ၵႂႃႇသၢင်းၸူဝ်ႇဝႆႉ ၼႂ်းႁူးၶုမ်သၢင်းၶျၢင်းၼႆၵေႃႈ မီးသၢၵ်ႈသေႇမၼ်း ၶဝ်လႆႈႁၼ်ၼမ်ယူႇၶႃႈ။ ဝၢႆးသေၶၢမ်ႇတၢႆယဝ်ႉ 3 ဝၼ်း ၸဝ်ႈယေႇသု လုၵ်ႉၵႃႈတၢင်းတၢႆ ၶိုၼ်းလိပ်းလႄႈ ၶိုၼ်းလႆႈဢသၢၵ်ႈလႄႈ ဢသၢၵ်ႈလိပ်းမႃး ဢွၵ်ႇသေၵႃႈၼႂ်းႁူးၶုမ်သၢင်းၶျၢင်းမႃး ဝႃႈၼႆၵေႃႈ ၵူၼ်းၼမ်ၼႃ လႆႈႁၼ်သိုဝ်ႈၼႃႈတႂ်ႈတႃၶဝ်ယူႇၶႃႈ။ လွင်ႈတၢင်းဢၼ်ၸဝ်ႈယေႇသု ဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉ သၢၵ်ႈသေႇမၼ်း မီးဝႆႉၼမ်တႄႉတႄႉၶႃႈ။ ဝၢႆးသေၸဝ်ႈယေႇသု မၼ်းၸဝ်ႈ လုၵ်ႉသေၵႃႈတၢင်းတၢႆ ၶိုၼ်းလိပ်းယဝ်ႉ မၼ်းၸဝ်ႈ ယူႇၼိူဝ်လိၼ်မိူင်းၵူၼ်း 40 ဝၼ်း။ မၼ်းၸဝ်ႈ ၼႄတူဝ်မၼ်းၸဝ်ႈ 10 ပွၵ်ႈၵႃႈတီႈ ၵူၼ်းၵူႈတီႈၵူႈလႅၼ် ၵူႈမဵဝ်းမဵဝ်း ႁႂ်ႈၶဝ်ပေႃးလႆႈႁၼ် ပေႃးလႆႈႁူႉ ပေႃးလႆႈယုမ်ႇ ၸဝ်ႈယေႇသု ပဵၼ်ၽြႃးဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉၶႃႈ။ ဝၢႆးသေမၼ်းၸဝ်ႈ လုၵ်ႉၶိုၼ်းလိပ်းမႃးယဝ်ႉ 40 ဝၼ်း မၼ်းၸဝ်ႈ ၶိုၼ်ႈမိူဝ်းၵႂႃႇ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈဢေႃႈ။ မိူဝ်ႈမၼ်းၸဝ်ႈ ပႆၶိုၼ်ႈပႆမိူဝ်းၵႂႃႇ မိူင်းၵၢင်ႁၢဝ် မိူင်းၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈ သင်ႇလၢတ်ႈဝႆႉဝႃႈ မၼ်းၸဝ်ႈ သမ်ႉၶိုၼ်းတေၸႃႉလူင်းမႃး မိူင်းၵူၼ်းႁဝ်းၶႃႈထႅင်ႈ ပွၵ်ႈၼိုင်ႈဢေႃႈ ဝႃႈၼႆၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် လွင်ႈတၢင်းႁဝ်းၶႃႈယုမ်ႇမၢတ်ႈ လွင်ႈတၢင်းႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇ ၽြႃးၸဝ်ႈယေႇသုလႄႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈၼႆႉ ပဵၼ်ဢၼ်ထုၵ်ႇဢၼ်မႅၼ်ႈ ပဵၼ်ဢၼ်ၸိုဝ်ႈဢၼ်ၸႂ်ႈတႄႉတႄႉၶႃႈ။ ၵွပ်ႈပိူဝ်ႈမၼ်းၸဝ်ႈပဵၼ်ၽြႃးဢၼ်ဢသၢၵ်ႈလိပ်းယူႇလႄႈ ႁဝ်းၶႃႈၸင်ႇလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈၶႃႈယဝ်ႉ။ ပေႃးဝႃႈၽြႃးၸဝ်ႈယေႇသု ဢမ်ႇၸႂ်ႈၽြႃးဢၼ်ဢသၢၵ်ႈလိပ်းယူႇ ဢမ်ႇၸႂ်ႈၽြႃးဢၼ်မီးဢသၢၵ်ႈယဝ်ႉ ဝႃႈၼႆၸိုင် လွင်ႈတၢင်းဢၼ်ႁဝ်းၶႃႈသူးတွင်းတိူင်ႇႁႃတီႈမၼ်းၸဝ်ႈၼၼ်ႉ ၸွင်ႇမၼ်းၸဝ်ႈတေငိၼ်းၶႃႈႁိုဝ်။ လွင်ႈတၢင်းႁဝ်းၶႃႈယွၼ်းမၼ်းၸဝ်ႈ ႁႂ်ႈမၼ်းၸဝ်ႈၸွႆႈထႅမ်ႁဝ်းၶႃႈၼၼ်ႉ ၸွင်ႇမၼ်းၸဝ်ႈတေႁဵတ်းလႆႈၶႃႈႁိုဝ်။ ၵေႃႉဢၼ်တၢႆ ဢမ်ႇႁဵတ်းသင်လႆႈယဝ်ႉ၊ ဢမ်ႇငိၼ်းသင်လႆႈယဝ်ႉ၊ ဢမ်ႇႁၼ်သင်လႆႈယဝ်ႉ။ ၵေႃႉဢၼ်ဢသၢၵ်ႈလိပ်း တူၺ်းႁၼ်ထွမ်ႇငိၼ်း ႁဵတ်းလႆႈယူႇၶႃႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈၽြႃးၸဝ်ႈယေႇသု ပဵၼ်ၽြႃးဢၼ်ဢသၢၵ်ႈလိပ်းယူႇလႄႈ လွင်ႈတၢင်းႁဝ်းၶႃႈသူးတွင်းလဝ်ႈယွၼ်းတီႈမၼ်းၸဝ်ႈ မၼ်းၸဝ်ႈငိၼ်းၶႃႈဢေႃႈ။ လွင်ႈတၢင်းႁဝ်းၶႃႈတိူင်ႇၵၢဝ်ႇ ႁႂ်ႈမၼ်းၸဝ်ႈၸွႆႈထႅမ်ႁဵတ်းပၼ်ႁဝ်းၶႃႈၼၼ်ႉၵေႃႈ မၼ်းၸဝ်ႈႁဵတ်းပၼ်လႆႈယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ၸိူင်ႉၼင်ႇဢၼ်ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈဢမ်ႇမီးတၢင်းဢၼ်ၶၢႆႈပုတ်ႈ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈယုမ်ႇယမ်တႄႉတႄႉဝႃႈဝႃႈလႄႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈယဝ်ႉၶႃႈယဝ်ႉဢေႃႈ။ ၵွပ်ႈပိူဝ်ႈၼႆ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈၸင်ႇလႆႈမီးတၢင်းဢၼ်သူးတွင်းလဝ်ႈယွၼ်းတိူင်ႇႁႃ ၽြႃးၸဝ်ႈယေႇသု ၽြႃးဢၼ်ဢသၢၵ်ႈလိပ်းယူႇၼၼ်ႉလႄႈ ႁႂ်ႈမၼ်းၸဝ်ႈၸွႆႈထႅမ်ပၼ်ၵၢၼ်ႁဝ်းၶႃႈလူဝ်ႇၼၼ်ႉယူႇၶႃႈယဝ်ႉဢေႃႈ။ ၽြႃးၸဝ်ႈယေႇသု တေႃႇမိူဝ်ႈလဵဝ် မီးဝႆႉၼိူဝ်မိူင်းၵၢင်ႁၢဝ်မၼ်းၸဝ်ႈယူႇၶႃႈ။ ႁဝ်းၶႃႈၼႆႉၵေႃႈ တေလႆႈမီးတၢင်းဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈလႄႈ ယွၼ်းသူးတွင်းတီႈမၼ်းၸဝ်ႈ ႁႂ်ႈမၼ်းၸဝ်ႈပၼ်ၵၢၼ်ႁဝ်းၶႃႈလူဝ်ႇၼၼ်ႉယူႇၶႃႈယဝ်ႉဢေႃႈ။ ၽြႃးပဵၼ်ၸဝ်ႈဢၼ်ဢမ်ႇၶၢႆႉဢမ်ႇပုတ်း ဢမ်ႇသုတ်းဢမ်ႇယွမ်း ဢမ်ႇၽွၵ်ႇဢမ်ႇပႅၼ်ႇ၊ ၽြႃးပဵၼ်ၸဝ်ႈဢၼ်ဢမ်ႇထဝ်ႈဢမ်ႇတၢႆ ႁႂ်ႈမၼ်းၸဝ်ႈပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ၸိူဝ်ႉၼင်ႇႁဝ်းၶႃႈႁူႉၸၵ်းမၼ်းၸဝ်ႈလႄႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉသေၵမ်း ဝႃႈၼႆ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈသေၵမ်းၶႃႈ။ ႁွမ်ႁွမ်ဝႆႉယူႇၵူႈတီႈ။ ၽြႃးၸဝ်ႈဢၼ်ယိင်ႈယႂ်ႇ မီးၸိူင်ႉၼႆ တၢႆတႃႇၵူၼ်းႁဝ်း လူၺ်ႈဢမ်ႇႁၼ် မၼ်းၸဝ်ႈပဵၼ်ဝိၺိၺ်ႇ ၵုမ်းယူႇၵူႈတီႈ ၼိူဝ်ၽႃႉတင်းလိၼ် တင်းဝႃႈတေယူႇၼႂ်းသမုတ်ႉတရႃႇ ဢမ်ႇဝႃႈတေယူႇၼႂ်းၵေႇလသိင်ႇ ဢမ်ႇၼၼ် ပၢႆႈတေယူႇၼႂ်းမရၼ ၵုမ်းယူႇၵူႈတီႈ ၵူၼ်းႁဝ်းဢမ်ႇၵႃးဝႄႈလွတ်ႈ ပၢႆႈပူၼ်ႉဝိၺိၺ်ႇ ၽြႃးၸဝ်ႈလႆႈ ႁွမ်ဝႆႉယူႇၵူႈတီႈ။ မၼ်းလုၵ်ႉၶိုၼ်ႈမႃး မၼ်းလုၵ်ႉၶိုၼ်ႈမႃး မၼ်းမီးယူႇ တေႃႇတူဝ်တေႃႇပၢႆ မၼ်းလုၵ်ႉၶိုၼ်ႈမႃး မၼ်းလုၵ်ႉၶိုၼ်ႈမႃး မႃးလႄႈယွင်ႈယေႃးၽြႃးၸဝ်ႈ ၸဝ်ႈလုၵ်ႉၶိုၼ်ႈတၢင်းတၢႆမႃးယဝ်ႉ။ ယူႇယွင်ႈၸဝ်ႈ လုၵ်ႈၸဝ်ႈ ၸဝ်ႈယေႇသု၊ ယူႇယွင်ႈၸဝ်ႈ လုၵ်ႈၸဝ်ႈ ၸဝ်ႈယေႇသု၊ ယူႇယွင်ႈၸဝ်ႈ လုၵ်ႈၸဝ်ႈ ၸဝ်ႈယေႇသု၊ ယူႇယွင်ႈၸဝ်ႈ လုၵ်ႈၸဝ်ႈ ၸဝ်ႈယေႇသု။ မၼ်းလုၵ်ႉၶိုၼ်ႈမႃး မၼ်းလုၵ်ႉၶိုၼ်ႈမႃး မၼ်းမီးယူႇ တေႃႇတူဝ်တေႃႇပၢၼ် မၼ်းလုၵ်ႉၶိုၼ်ႈမႃး မၼ်းလုၵ်ႉၶိုၼ်ႈမႃး မႃးလႄႈယွင်ႈယေႃးၽြႃးၸဝ်ႈ ၸဝ်ႈလုၵ်ႉၶိုၼ်ႈတၢင်းတၢႆမႃးယဝ်ႉ။ ႁဝ်းၶႃႈဝႆႈၽြႃး ၵွပ်ႈပိူဝ်ႈၽြႃး ပဵၼ်ၽြႃးဢၼ်ၽုင်းယႂ်ႇသေၵူၼ်း၊ မၼ်းၸဝ်ႈၵိုင်ႇထိူၵ်ႈတၢင်းႁဝ်းၶႃႈ ဝႆႈသႃၵူဝ်းၵွႆႇမၼ်းၸဝ်ႈယူႇၶႃႈ။ ပေႃးဝႃႈၽြႃးဢမ်ႇမီးမုၼ် ဢမ်ႇမီးၽုင်း ဢမ်ႇမီးတၼ်းၶူဝ်း ဝႃႈၼႆၵေႃႈ ႁဝ်းၶႃႈဢမ်ႇၶႂ်ႈဝႆႈ၊ ႁဝ်းၶႃႈဢမ်ႇၶႂ်ႈဢိင်ပိုင်ႈဢႃးၵေႃး၊ ဢိင်ပိုင်ႈဢႃးၵေႃးၵေႃႈ ဢမ်ႇပွင်ႇလွင်ႈသင် ဢမ်ႇၸႂ်ႈၶႃႈႁိုဝ်။ ပေႃးပဵၼ်ၽြႃးထွတ်ႈ ၽြႃးမျၢတ်ႈ ၽြႃးၸႅတ်ႈ ၽြႃးမၢၼ်ႇ ဝႃႈၼႆၸိုင် တေလႆႈမီးမုၼ် မီးၽုင်း မီးတၼ်းၶူဝ်း ယႂ်ႇမျၢတ်ႈလႄႈ ႁဵတ်းပၼ်လႆႈ ဢၼ်ႁဝ်းၶႃႈယွၼ်း ဢၼ်ၵူၼ်းႁဝ်းၶႃႈဢမ်ႇႁဵတ်း ဢမ်ႇပဵၼ်လႆႈ ၸိူဝ်းၼၼ်ႉယူႇၶႃႈယဝ်ႉဢိူဝ်ႈ။ ၵွပ်ႈပိူဝ်ႈၼႆၸင်ႇ ႁဝ်းၶႃႈလႆႈသူးတွင်းယွၼ်းတိူင်ႇမၼ်းၸဝ်ႈ ႁႂ်ႈမၼ်းၸဝ်ႈဢီးလူၸွႆႈထႅမ်ႁဝ်းၶႃႈ၊ ႁႂ်ႈမၼ်းၸဝ်ႈပၼ်ဢၼ်ႁဝ်းၶႃႈလူဝ်ႇ၊ ႁႂ်ႈမၼ်းၸဝ်ႈၸွႆႈဢၼ်ႁဝ်းၶႃႈယၢပ်ႇၸႂ်ၶၢၼ်ၸႂ် ၸိူဝ်းၼၼ်ႉယူႇၶႃႈ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆလႄႈ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇငိၼ်း ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈၼႂ်း ပပ်ႉသမ်ႇမႃႇၵျၢမ်းလိၵ်ႈ ဢၼ်လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၽုင်းယႂ်ႇ ပဵၼ်ၽြႃးဢၼ်မီးတၼ်းၶူဝ်းယႂ်ႇမျၢတ်ႈၵႃႈႁိုဝ် ဢၼ်ဝႃႈၼၼ်ႉ ဢီးၼိုင်ႈၶႃႈ။ ပေႃးၽတ်းတူၺ်းၼႂ်းၵျၢမ်းသလၢမ်ႇ မၢႆ 33 ၶေႃႈ 9 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ လွင်ႈမၼ်းၸမ်ႉ မၼ်းၸဝ်ႈဢွၵ်ႇသူပ်းဝႃႈလႄႈ ၸင်ႇပဵၼ်မႃးဢေႃႈ၊ မၼ်းၸဝ်ႈမီးဢမိင်ႉလႄႈ ၸင်ႇတႄႇယူႇဢေႃႈ ဝႃႈၼႆၶႃႈ။ မၼ်းၸဝ်ႈႁဵတ်းပဵၼ်မႃး၊ မၼ်းၸဝ်ႈၽၢၼ်ႇသၢင်းပဵၼ်မႃး ၶိူင်ႈပိူင်လေႃးၵထၢတ်ႈ ၵၢင်ႁၢဝ်လိၼ်မိူင်း ၵူၼ်း ဝေႇၼေႇယ သတ်ႉတဝႃႇ တင်းသဵင်ႈတင်းမူတ်း လႆႈပေႃႇလႆႈပဵၼ်မႃး လႆႈမီးမႃး ၸွမ်းၼင်ႇဢမိင်ႉမၼ်းၸဝ်ႈ ဢၼ်ဢွၵ်ႇသူပ်းမၼ်းၸဝ်ႈ ၸွမ်းၼင်ႇတၼ်းၶူဝ်းမၼ်းၸဝ်ႈၼၼ်ႉၵူၺ်းၶႃႈဢေႃႈ ဝႃႈၼႆ ႁဝ်းၶႃႈလႆႈႁူႉၶႃႈယဝ်ႉ။ ၼႂ်းၵျၢမ်းဢၼႃႇၵတိ ယေႇရမိ မၢႆ 32 ၶေႃႈ 27 ၼၼ်ႉၵေႃႈ မီးဝႆႉဝႃႈ ၵဝ်ထႃႇဝရႃႉၽြႃးၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ဢုပ်ႉပိူင်ႇသတ်ႉတဝႃႇ တင်းသဵင်ႈတင်းလူင်ဢေႃႈ။ လွင်ႈတၢင်းဢၼ်ၵဝ်ဢမ်ႇတၢတ်ႈၼိူင်ႇလႆႈၼၼ်ႉ ဢမ်ႇမီးသေၸိူဝ်ႉသေပိူင် ဝႃႈၼႆၶႃႈ။ တူၺ်းၶႃႈလူး ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈဝႃႈ ၵဝ်ၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ဢုပ်ႉပိူင်ႇ သတ်ႉတဝႃႇ တင်းသဵင်ႈတင်းမူတ်း ဝႃႈၼႆၶႃႈ။ ဢၼ်မၼ်းၸဝ်ႈ ဢမ်ႇတတ်းၼိုင်လႆႈ ဢမ်ႇပဵၼ်လႆႈၼၼ်ႉ ဢမ်ႇမီးသေၸိူဝ်ႉသေပိူင် ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉ မၼ်းၸဝ်ႈ မီးမုၼ်တၼ်းၶူဝ်း မီးၽုင်းယႂ်ႇၵႃႈႁိုဝ်။ ဢၼ်ဝႃႈ မၼ်းၸဝ်ႈ ဢမ်ႇႁဵတ်း ဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်။ ၵၢင်ႁၢဝ်လိၼ်မိူင်းၵေႃႈ မၼ်းၸဝ်ႈႁဵတ်းပဵၼ်မႃး၊ တူဝ်ၵူၼ်း တူဝ်သတ်း တူဝ်တိရိတ်ႉသၢၼ်ႇ တင်းသဵင်ႈတင်းမူတ်းၼႆႉၵေႃႈ မၼ်းၸဝ်ႈႁဵတ်းပဵၼ်မႃး။ ၵွပ်ႈပိူဝ်ႈၼႆ တၢင်းဢၼ်မၼ်းၸဝ်ႈ ဢမ်ႇႁဵတ်း ဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်ၶႃႈယဝ်ႉ။ မၢင်ၽဝ်ႇမၢင်ပွၵ်ႈ မၢင်ၸိူဝ်ႉမၢင်မဵဝ်း ပဵၵ်ႉသမ်ႉဝႃႈ ႁဝ်းၶႃႈ ႁူႉမေႃၵတ်ႉၶႅၼ်ႇ ၶတ်းၸႂ်ၵျူဝ်းၸႃး ထၢၼ်ႇႁိုဝ်သေတႃႉၵေႃႈ ဢမ်ႇပဵၼ်မႃး ဝႃႈၼႆ ႁဝ်းၶႃႈ ယၢမ်ႈထူပ်းယၢမ်ႈၺႃး ယၢမ်ႈႁၼ်ယူႇၶႃႈၼေႃႈ။ ဢၼ်ၵူၼ်းႁဝ်းၶႃႈ ႁဵတ်းလႆႈၵေႃႈမီး၊ ဢၼ်ဢမ်ႇႁဵတ်းလႆႈၵေႃႈမီးၶႃႈ။ မိူၼ်ၸိူင်ႉၼင်ႇဝႃႈ ယေႃးၵႃႇ တၢင်းၶႆႈတၢင်းပဵၼ် မၢင်ၸိူဝ်ႉမၢင်မဵဝ်း သြႃႇဝုၼ်ၶဝ် ၶူးမႃႇယႃႇၶဝ် ၵတ်ႉၼႃႇၶႅၼ်ႇၼႃႇသေတႃႉၵေႃႈ ဢမ်ႇယုၵ်ႉဢမ်ႇယႃႈ ဢမ်ႇႁၢႆဢမ်ႇၶႅၼ်း၊ ၵိၼ်ယႃႈယႃ ထၢၼ်ႇႁိုဝ် သမ်ႉၵႃႈႁိုဝ်ၼႆၵေႃႈ ဢမ်ႇတိူဝ်ႉဢမ်ႇထုၵ်ႇ ၼႆၵေႃႈ ႁဝ်းၶႃႈယၢမ်ႈႁၼ်။ ၵူၺ်းၵႃႈ ၽြႃးၸဝ်ႈယေႇသု ႁႂ်ႈႁၢႆႁႂ်ႈၶႅၼ်းၵႂႃႇ။ မၢၵ်ႇတႃမွတ်ႇယူႇ ၸႃႉၸဵမ်မိူဝ်ႈၵိူတ်ႇပဵၼ်ၵူၼ်းမႃး ၽႂ်ၵေႃႈဢမ်ႇႁဵတ်းႁႂ်ႈလႅင်းလႆႈ ဢမ်ႇႁၼ်လႆႈသေတႃႉၵေႃႈ ၽြႃးၸဝ်ႈယေႇသု ဢဝ်တင်းမုၼ်တင်းၶူဝ်းမၼ်းၸဝ်ႈသေလႄႈ ပၼ်ဢမိင်ႉလၢႆလၢႆၵူၺ်း။ ၵူၼ်းတႃမွတ်ႇ ႁၼ်မႃးၵမ်းလဵဝ်၊ ၵူၼ်းႁူလူၵ်ႇ ငိၼ်းမႃးၵမ်းလဵဝ်၊ ၵူၼ်းဢႃႉ လၢတ်ႈလႆႈမႃးၵမ်းလဵဝ်၊ ၵူၼ်းတိၼ်တၢႆမိုဝ်းတၢႆ ဢၼ်လုၵ်ႉဢမ်ႇပႆလႆႈ ဢၼ်ႁူဝ် 10 ပီ 20 ပီ ၸိူဝ်းၼၼ်ႉၵေႃႈ လုၵ်ႉလႆႈပႆလႆႈၵႂႃႇၵမ်းလဵဝ်။ ၵူၼ်းဢၼ်တၢႆၵႂႃႇၼၼ်ႉၵေႃႈ ယင်းၶိုၼ်းမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆ ၶိုၼ်းမႃးၼႆၵေႃႈ ႁဝ်းၶႃႈလႆႈႁၼ်ယူႇၶႃႈ။ လွင်ႈတၢင်းၸိူဝ်းၼႆႉ ၵူၼ်းဢမ်ႇႁဵတ်းလႆႈ ဢမ်ႇပဵၼ်လႆႈသေတႃႉၵေႃႈ ၽြႃးၸဝ်ႈယေႇသု ႁဵတ်းပဵၼ်လႆႈယူႇ ဝႃႈၼႆ ႁဝ်းၶႃႈလႆႈႁၼ်ယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ လွင်ႈတၢင်းဢၼ်ၽြႃးၸဝ်ႈယေႇသုဝႃႈ လွင်ႈတၢင်းဢၼ်မၼ်းၸဝ်ႈ ဢမ်ႇတတ်းၼိုင်လႆႈ ဢမ်ႇႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇမီးသေၸိူဝ်ႉသေမဵဝ်း ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉ မုၼ်ၽုင်းတၼ်းၶူဝ်း ၽြႃးၸဝ်ႈယေႇသု ယႂ်ႇမျၢတ်ႈၵႃႈႁိုဝ် ဢၼ်ဝႃႈၼၼ်ႉယူႇၶႃႈ။ ၼႂ်းၵျၢမ်းသႃႇလၢမ်ႇ မၢႆ 65 ၶေႃႈ 6 ၼၼ်ႉၵေႃႈ ႁဝ်းၶႃႈလႆႈႁၼ် မီးဝႆႉဝႃႈ ၸဝ်ႈႁဝ်း မီးတၢင်းဢၼ် ဢဝ်တင်းတၼ်းၶူဝ်း ႁတ်းဢႅဝ်ဝႆႉလႄႈ ဢဝ်တင်းႁႅင်းဢၼ်ယႂ်ႇၼႃႇ ႁႂ်ႈလွႆတင်းလၢႆ တႄႇယူႇတီႈၶႃႈဢေႃႈ ဝႃႈၼႆၶႃႈ။ ပီႈၼွင်ႉၶဝ်ဢိူၺ်း၊ မိူင်းတႆးႁဝ်းၶႃႈ ပဵၼ်မိူင်းလွႆၶႃႈၼေႃႈ။ တူၺ်းၵႂႃႇတီႈလႂ်ၵေႃႈ ႁၼ်လွႆလူင်လွႆဢွၼ်ႇ မီးၼမ်ၼႃႇတႄႉၶႃႈ။ လွႆမၢင်လုၵ်ႈ ယႂ်ႇၵေႃႈယႂ်ႇ သုင်ၵေႃႈသုင် တႄႉတႄႉၶႃႈ။ ႁဵတ်းႁိုဝ်ပဵၼ်ဝႆႉ ႁဵတ်းႁိုဝ်မီးဝႆႉ လွႆသုင်ၼႃႇထၢၼ်ႇၼႆႉ မိူၼ်ၸိူင်ႉၼင်ႇဝႃႈ လွႆ 30 ဢၼ်ဝႃႈၼၼ်ႉၶႃႈလႄႈ။ ဢူဝ်း တူၺ်းၶႃႈလူး သုင်ၵႃႈႁိုဝ်။ လွႆလူင်ၸိူဝ်းၼၼ်ႉ လွႆဢွၼ်ႇၸိူဝ်းၼၼ်ႉ မီးဝႆႉၼမ်ထၢၼ်ႇၼႆႉ တီႈမိူင်းတႆးႁဝ်းၶႃႈ။ ႁဵတ်းႁိုဝ်ပဵၼ်မႃး ၽႂ်မႃးၵေႃႇဝႆႉၵွင်ဝႆႉၸိူင်ႉၼႆ။ ၼႂ်းၵျၢမ်းတြႃးမျၢတ်ႈ ၽြႃးပဵၼ်ၸဝ်ႈ မီးဝႆႉဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈႁႅင်းယႂ်ႇၼႃႇလႄႈ ႁႂ်ႈလွႆတင်းလၢႆ တႄႇယူႇတီႈၶႃႈဢေႃႈ ဝႃႈၼႆၶႃႈ။ ပဵၼ်ၽြႃးၸဝ်ႈယေႇသု ႁႂ်ႈလွႆတင်းလၢႆ လႆႈပေႃႇမႃးပဵၼ်မႃး တႄႇတင်ႈဝႆႉ မီးဝႆႉ ဢမ်ႇၶၢႆႉဢမ်ႇပုတ်း မီးဝႆႉဢွင်ႇမၼ်း တီႈမၼ်း ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉ ၽုင်းတၼ်းၶူဝ်းၽြႃးပဵၼ်ၸဝ်ႈ ယႂ်ႇတႄႉၼေႃႈ။ ၸွင်ႇၵူၼ်းႁဝ်းၶႃႈ ႁဵတ်းပဵၼ်လွႆၼႆၶႃႈလႄႈ၊ ၸွင်ႇႁဝ်းၶႃႈ ၶၢႆႉလွႆလူင်ၸိူဝ်းၼၼ်ႉ ၵႂႃႇဝႆႉတၢင်ႇတီႈလႆႈၶႃႈလႄႈ၊ ႁဝ်းၶႃႈဢမ်ႇႁဵတ်းလႆႈၶႃႈၼေႃႈ။ ၽြႃးပဵၼ်ၸဝ်ႈ ဢၼ်တႄႇတင်ႈႁဵတ်းပဵၼ်ဢွၵ်ႇမႃး ၵုင်းလွႆလူင်ၸိူဝ်းၼၼ်ႉ ႁႅင်းတၼ်းၶူဝ်းမၼ်းၸဝ်ႈ ယႂ်ႇၵႃႈႁိုဝ် ဝႃႈၼၼ်ၵေႃႈ ႁူႉလႆႈယူႇၶႃႈယဝ်ႉ။ ၵႃႈၼႂ်းၵျၢမ်းသႃႇလၢမ်ႇ မၢႆ 115 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈႁဝ်း မီးယူႇၵႃႈၼိူဝ်ၽုင်ၵၢင်ႁၢဝ်ဢေႃႈ။ မၼ်းၸဝ်ႈႁဵတ်းၸွမ်း ၵႃႈၼင်ႇဢၼ်ဢလူဝ်ႇမၼ်းၸဝ်ႈမီးၼၼ်ႉဢေႃႈ ဝႃႈၼႆၶႃႈ။ ၵႃႈဢၼ်ပဵၼ်မႃး တင်းသဵင်ႈတင်းမူတ်း ပဵၼ်ၸွမ်းဢလူဝ်ႇ ၽြႃးၸဝ်ႈယေႇသုယူႇၶႃႈယဝ်ႉ။ ၸဝ်ႈယေႇသု မီးဢလူဝ်ႇၸိူင်ႉႁိုဝ်ၼႆၵေႃႈ တေလႆႈပဵၼ်ၸွမ်း။ ၵူၼ်းႁဝ်းၶႃႈ ဢမ်ႇၶတ်း ဢမ်ႇၶဵင်ႇ ဢမ်ႇႁႅင်း ဢမ်ႇတၢင်ႉလႆႈၵၼ်တင်း ၽြႃးၸဝ်ႈယေႇသုၶႃႈ။ ၽြႃးၸဝ်ႈယေႇသု သုင်မျၢတ်ႈ တၼ်းၶူဝ်းယႂ်ႇမျၢတ်ႈ၊ ႁဝ်းၶႃႈ လႆႈပဵၼ်ၸွမ်း ဢလူဝ်ႇတေႃႇမၼ်းၸဝ်ႈ။ မၢၼ်ႈမိူင်း တိူင်းၵႃး ၵမ်ႇၽႃႇလေႃးၵ လိူၼ်လၢဝ်ဝၼ်း တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ တင်းသဵင်ႈတင်းမူတ်း လႆႈပဵၼ်မႃး ၸွမ်းၼင်ႇဢလူဝ်ႇတေႃႇ ၽြႃးၸဝ်ႈယေႇသုယူႇၶႃႈ။ ၵွပ်ႈပိူဝ်ႈၼႆ တၼ်းၶူဝ်းမၼ်းၸဝ်ႈ ယႂ်ႇမျၢတ်ႈၼႃႇတႄႉတႄႉ။ ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ။ ၸိူဝ်းၼၼ်ႉ ႁဝ်းၶႃႈလႆႈထွမ်ႇလႆႈငိၼ်း ဢၼ်မီးဝႆႉၵႃႈၼႂ်း ပပ်ႉသမ်ႇမႃႇၵျၢမ်းလိၵ်ႈ တြႃးတေႃႇမျၢတ်ႈၸဝ်ႈယေႇသုၼၼ်ႉ ႁဝ်းၶႃႈလႆႈႁူႉ မၼ်းၸဝ်ႈပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်း ယႂ်ႇမျၢတ်ႈၼႃႇတႄႉတႄႉလႄႈ ႁဝ်းၶႃႈထုၵ်ႇလီ ရူဝ်ႇသေႇၵူဝ်ယမ်မၼ်းၸဝ်ႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ ဝႆႈသႃမၼ်းၸဝ်ႈယူႇၶႃႈယဝ်ႉ။ ႁႂ်ႈၽြႃးပဵၼ်ၸဝ်ႈ ၸဝ်ႈယေႇသု ထပ်ႈထႅင်ႈလႄႈ ပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။